မႂ်ႇသုင်ၶႃႈ။ ယွၼ်ႉၵၢၼ်ၼမ်ၼႃႇသေ တိုၵ်ႉၸႂ်တူၵ်းယူႇႁႃႉ၊ ယွၼ်ႉၵၢၼ်ၼမ်ၼႃႇသေ တိုၵ်ႉဢမ်ႇႁၼ်လီလွင်ႈၼိူဝ်ၼၼ်ႉႁႃႉ၊ ယွၼ်ႉၵၢၼ်ၼမ်ၼႃႇသေ ယဝ်ႉၵေႃႈ ၶႂ်ႈဢိမ်ႇမိူဝ်ႇၼိူဝ်ၵၢၼ်ၼၼ်ႉယဝ်ႉႁႃႉ၊ ယွၼ်ႉၵၢၼ်ၼမ်ၼႃႇသေ ဢမ်ႇမီးတၢင်းသိူဝ်း၊ ယွၼ်ႉၵၢၼ်ၼမ်ၼႃႇသေ ဢမ်ႇမီးတၢင်းၵျေႃႇၸႂ်ႁႃႉ။ ၵူၼ်းႁဝ်းမၢင်ၸိူဝ်းၼႆႉ ၵႆႉဝႃႈ ၵၢၼ်ဢၼ်ပုၼ်ႉၵေႃႈဢမ်ႇယဝ်ႉ ၵၢၼ်ဢၼ်ၼႆႉၵေႃႈဢမ်ႇယဝ်ႉ ၵၢၼ်ဢၼ်ပုၼ်ႉၵေႃႈလူဝ်ႇႁဵတ်း ၵၢၼ်ဢၼ်ၼႆႉၵေႃႈလူဝ်ႇႁဵတ်း ၵၢၼ်ၵေႃႈမီးၼမ် ပေႃးတႃႇၼႆႉ တေႁဵတ်းႁိုဝ်ယဝ်ႉမိူဝ်ႈလႂ်။ ၽဝၵေႃႈ ပေႉသုၵ်ႉသၵ်ႉ ႁဝ်းၵႆႉၸႂ်ႉၶေႃႈၵႂၢမ်းဢၼ်ၼႆႉၵၼ်ယူႇ။ ပေႃးပဵၼ်ၸိူင်ႉၼၼ်မႃး ပေႃးၼႆၸိုင် ႁဝ်းလူဝ်ႇလႆႈဝူၼ်ႉႁၼ်ထိုင်ဢၼ်ၼိုင်ႈ ႁဝ်းလူဝ်ႇလႆႈဝူၼ်ႉႁၼ်ထိုင် ၵူၼ်းတီႈဢမ်ႇမီးၵၢၼ်သေ လႆႈမႆႈၸႂ်ယူႇ လႆႈတုၵ်ႉၸႂ်ယူႇ လႆႈယၢပ်ႇၽိုတ်ႇယူႇၼၼ်ႉ။ ၵမ်ႈၽွင်ႈၼႆႉ ၶႂ်ႈမီးၵၢၼ် ထူဝ်းႁႃတၢင်းပုၼ်ႉ ထူဝ်းႁႃတၢင်းၼႆႉ ၵႂႃႇႁႃတီႈပုၼ်ႉ ၵႂႃႇႁႃတီႈၼႆႈ ၵႂႃႇလူင်းၸိုဝ်ႈဝႆႉတီႈၼႆႈ ၵႂႃႇလူင်းၸိုဝ်ႈဝႆႉတီႈၼၼ်ႈ ၵူၺ်းၵႃႈ ဢမ်ႇမီးၽႂ်ႁပ်ႉၶဝ်ႁဵတ်းၵၢၼ်။ မီးၵၢၼ်ယဝ်ႉ လႆႈမႆႈၸႂ်၊ ဢမ်ႇမီးၵၢၼ်ယဝ်ႉ လႆႈတုၵ်ႉၸႂ်၊ မီးၵၢၼ်ယဝ်ႉ ဢမ်ႇႁူႉဝႃႈ တေဢဝ်ငိုၼ်းၸၢႆႇတီႈလႂ် မႃးၸႂ်ႉၼႂ်းၽဝတူဝ်ၸဝ်ႈၵဝ်ႇ။ ဢၼ်တီႈႁဝ်းမီးၵၢၼ်ႁဵတ်းယူႇၼႆႉ ႁဝ်းဢမ်ႇလူဝ်ႇလႆႈၸႂ်တူၵ်းသင်၊ ႁဝ်းယင်းလူဝ်ႇလႆႈယိၼ်းၸူမ်းၵွၼ်ႇ။ ၵွပ်ႈၵူၼ်းဢၼ်ၶႂ်ႈမီးၵၢၼ်သေ ဢမ်ႇလႆႈႁဵတ်းၵၢၼ်ၼၼ်ႉ မီးတင်းၼမ်။ ၸင်ႇၼၼ် ၵွပ်ႈၵၢၼ်ၸဝ်ႈၵဝ်ႇၼမ်သေ ယႃႇပေၸႂ်တူၵ်း၊ ၵွပ်ႈၵၢၼ်ၸဝ်ႈၵဝ်ႇၼၼ်ႉ ႁဵတ်းဢမ်ႇယဝ်ႉလႆႈသေပွၵ်ႈလႄႈ ယႃႇပေၸႂ်တူၵ်း။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈတၢၼ်း မႂ်ႇသုင်ၵူႈၵေႃႉၶႃႈ။